ၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ဝီႇတီႇဢူဝ်ႇတူဝ်ၼႆႉၶႃႈ ဝီႇတီႇဢူဝ်ႇတူဝ်ၼႆႉၶႃႈ ၵေႃႉလႂ်ယၢမ်ႈပဵၼ်ၸိူင်ႉၼႆၶႃႈၼေႃႈ ၵေႃႉလႂ်တိုၵ်ႉပဵၼ်ၸိူင်ႉၼႆယူႇၼႆ ထွမ်ႇတူၺ်းလီလီၶႃႈၼေႃႈ။ ငိုၼ်းၵေႃႈႁႃယၢပ်ႇၶႃႈ ၵမ်းၵမ်းၶႆႈၶႆႈၼၢဝ်ၼၢဝ် ပၢႆးယူႇလီၵေႃႈဢမ်ႇတဵမ်ထူၼ်ႈသေပွၵ်ႈ ၵမ်းၵမ်းသဵင်ႈငိုၼ်း ၵမ်းၵမ်းသဵင်ႈငိုၼ်းတႃႇသေႇဢေႃႈ။ တုၵ်ႉၶယၢပ်ႇၽိုတ်ႇႁႅင်းၼႃႇ ယၢပ်ႇၸႂ်ၵူႈလွင်ႈလွင်ႈၶႃႈ။ ၵၢၼ်ၵေႃႈဢမ်ႇမီးသေပွၵ်ႈ မီးၵၢၼ်ၵေႃႈဢမ်ႇလီသေပွၵ်ႈ ဢၼ်ၸိူင်ႉၼႆၶႃႈၼေႃႈ။ ၼွင်ႉၼွင်ႉၶဝ်ထွမ်ႇတူၺ်းလီလီၶႃႈ။ ၸၢမ်းႁဵတ်းတူၺ်းသၢမ်ၶေႃႈ ၼႂ်းဝီႇတီႇဢူဝ်ႇ တီႈဢၼ်ၶူးသွၼ်ဢဝ်မႃးမွၵ်ႇၼႄ ၼွင်ႉၼွင်ႉၶဝ်တီႈၵၼ်ၼႆႉတူၺ်းၶႃႈၼေႃႈ။ ဢေႃႈၶႃႈ ၶေႃႈထီႉၼိုင်ႈၼႆႉပဵၼ်သင်ၶႃႈၼႆ ၽြႃးသူႇထီႉၼိုင်ႈ ဢၼ်တီႈမျၢတ်ႈသေပိူၼ်ႈသုတ်းၼၼ်ႉ ပဵၼ်ပေႃႈလႄႈမႄႈႁဝ်းၶႃႈ ၵုင်ႇမုၼ်ပေႃႈလႄႈမႄႈႁဝ်းၶႃႈ။ ၶေႃႈထီႉၼိုင်ႈၼႆႉ ယွၼ်းဢၶႂၢင်ႉ ယွၼ်းၵၼ်ႇတေႃး ယွၼ်းၵၼ်ႇတေႃးပေႃႈမႄႈႁဝ်းၶႃႈၼေႃႈ ပဵၼ်ၶေႃႈတီႈလီတီႈသုတ်းၶႃႈ။ ပဵၼ်ၽြႃးဢၼ်သူႇထီႉၼိုင်ႈ ပုၼ်ႈတႃႇတူဝ်ၸဝ်ႈၵဝ်ႇၵူႈၵေႃႉၶႃႈၼေႃႈ။ ယွၼ်းဢၶႂၢင်ႉၸိူင်ႉႁိုဝ်ၶႃႈၼႆ ပေႃးဝႃႈပေႃႈမႄႈႁဝ်းတိုၵ်ႉမီးယူႇၼႆၵေႃႈ ႁႂ်ႈလၢင်ႉတိၼ်လၢင်ႉမိုဝ်း ယွၼ်းလၢင်ႉတိၼ်ပၼ်ပေႃႈမႄႈ ယွၼ်းသၵ်ႉၶူဝ်းပၼ် ႁဵတ်းလွင်ႈလီလီ ႁဵတ်းလွင်ႈလီလီပၼ်ပေႃႈပၼ်မႄႈႁဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈယွၼ်းဢၶႂၢင်ႉပၼ်ပေႃႈမႄႈ တီႈပေႃႈမႄႈႁဝ်းၼႆႉၶႃႈၼေႃႈ။ ပေႃးဝႃႈပေႃႈမႄႈဢမ်ႇမီးယဝ်ႉၼႆၵေႃႈ ႁႂ်ႈႁဵတ်းတၢင်းလူႇပၼ်ၶႃႈၼေႃႈ ႁႂ်ႈႁဵတ်းတၢင်းလူႇပၼ်ၶႃႈ ႁႂ်ႈႁဵတ်းတၢင်းလူႇတၢင်းတၢၼ်းပၼ် ယဝ်ႉၵေႃႈယွၼ်းဢၶႂၢင်ႉႁႂ်ႈပေႃႈမႄႈပွႆႇဝၢင်းၶႂၢင်ႉပၼ်ႁဝ်း။ ယဝ်ႉဢမ်ႇၼၼ်လႄႈၵေႃႈ ဝႆႈၽြႃးၵူႈၶမ်ႈ ပေႃးဝႃႈဝႆႈၽြႃးမိူဝ်ႈတေၼွၼ်း ႁႂ်ႈၵၢဝ်ႇထိုင် ႁႂ်ႈလၢတ်ႈထိုင် ႁႂ်ႈၽႄႇမဵတ်ႉတႃႇပၼ်ပေႃႈမႄႈပႃးႁႂ်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ်ၵၢၼ်ႁဵတ်းတၢင်းလူႇမိူၼ် ပၼ်ပေႃႈပၼ်မႄႈႁဝ်းမိူၼ်ၵၼ်ၶႃႈ။ ၵမ်ႈၽွင်ႈတေဝႅၼ်ၶၢမ်ႈၵႂႃႇၶေႃႈၼႆႉပႅတ်ႈၶႃႈ။ ဢမ်ႇႁူႉဝႃႈ ပဵၼ်သင် တူဝ်ၸဝ်ႈၵဝ်ႇပဵၼ်သင် ၵႃႈၼၼ်ႉပိူၼ်ႈႁွင်ႉဝႃႈ ၵႃႈၼၼ်ႉမျၢတ်ႈၵေႃႈၵႂႃႇ ၵႃႈၼၼ်ႉၵႂႃႇ 3 ဝၼ်း 7 ဝၼ်းၵေႃႈ ၽွမ်ႉၵႂႃႇၶႃႈ။ ၼင်ႇႁိုဝ်တေဝႃႈ ၽဝတူဝ်ၸဝ်ႈၵဝ်ႇတေလီၶိုၼ်ႈ ၼင်ႇႁိုဝ်ဝႃႈ ၸီးဝိတ်ႉတူဝ်ၸဝ်ႈၵဝ်ႇတေလီၶိုၼ်ႈ ၵႂႃႇ 2 လိူၼ် 3 လိူၼ် ၼင်ႇႁိုဝ်တေၵႂႃႇထိုင်ၵႃႈၼၼ်ႉၵေႃႈ ၽွမ်ႉၵႂႃႇၶႃႈ။ ၵူၺ်းၼႃႇဝႃႈ မၢင်ၵေႃႉမၢင်လႂ် လႅပ်ႈတေလိုမ်းပႅတ်ႈၶေႃႈထီႉၼိုင်ႈၼႆႉႁိုဝ်ၼႆၵေႃႈ ပဵၼ်လႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ ၶေႃႈထီႉသွင်ၶႃႈ ၶေႃႈထီႉသွင် ႁဵတ်းတၢင်းလူႇၶႃႈၼေႃႈ ႁဵတ်းတၢင်းလူႇ ယဝ်ႉၵေႃႈယွၼ်းဢၶႂၢင်ႉတီႈၸဝ်ႈၵမ်ၼၢႆးဝဵၼ်းတူဝ်ၸဝ်ႈၵဝ်ႇၶႃႈၼေႃႈ။ ၸဝ်ႈၵမ်ၼၢႆးဝဵၼ်းတူဝ်ၸဝ်ႈၵဝ်ႇ ဝႅင်ႇဝႆႉပဵၼ်သွင်မဵဝ်းၶႃႈ ဝႅင်ႇဝႆႉပဵၼ်သွင်မဵဝ်းၶႃႈၼေႃႈ။ မဵဝ်းထီႉၼိုင်ႈၶႃႈ မဵဝ်းထီႉၼိုင်ႈၼႆႉပဵၼ်ၵူၼ်းတီႈဢၼ်ႁဝ်းႁူႉၸၵ်းလႄႈသင် မဵဝ်းထီႉၼိုင်ႈၼႆႉပဵၼ်ဢၼ်တီႈႁဝ်းႁူႉႁဝ်းႁၼ်ၸွမ်း မိူၼ်ၼင်ႇဝႃႈဢၼ်တိုၵ်ႉမီးဢသၢၵ်ႈၼၼ်ႉၶႃႈၼေႃႈ။ မဵဝ်းထီႉသွင်ၼႆႉ ဢၼ်ဢမ်ႇမီးဢသၢၵ်ႈၶႃႈ ၸဝ်ႈၵမ်ၼၢႆးဝဵၼ်းတူဝ်ၸဝ်ႈၵဝ်ႇၶွင်ၵူႈၵေႃႉၶႃႈၼေႃႈ။ တီႈဢၼ်မီးဢသၢၵ်ႈယူႇၼၼ်ႉပဵၼ်ၽႂ်ၶႃႈၼႆ လႅပ်ႈတေပဵၼ်ပေႃႈပဵၼ်မႄႈၵေႃႈလႆႈ ပီႈပီႈၼွင်ႉၼွင်ႉ တႆးၵေႃႉတႆးသႄႈၵေႃႈလႆႈ ဢၼ်တီႈၵူၼ်းဢၼ်ႁဝ်းဢမ်ႇယၢမ်ႈႁူႉၸၵ်းၵေႃႈပဵၼ်လႆႈ။ မၢင်ၸိူဝ်းမၢင်မဵဝ်းမၢင်လွင်ႈလွင်ႈ ႁဝ်းၵႂႃႇႁဵတ်းႁႂ်ႈပိူၼ်ႈပေႃးၸႂ်ၼၼ်ႉၶႃႈၼေႃႈ။ ဢၼ်ႁဝ်းၵႂႃႇႁဵတ်းႁႂ်ႈပိူၼ်ႈပေႃးၸႂ် ဢၼ်ၼၼ်ႉၵူၺ်းၵေႃႈႁွင်ႉဝႃႈပဵၼ်ၵၢမ်ႇပဵၼ်ဝဵၼ်းပဵၼ်ၵၢမ်ႇၵၼ်ၼႆၼႆၶႃႈၼေႃႈ။ ႁႂ်ႈႁဝ်းလႆႈယွၼ်းဢၶႂၢင်ႉပၼ်ၶဝ်ၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈႁဝ်းၵၼ်ႇတေႃးၶဝ်ၶိုၼ်းၼၼ်ႉၼႃႇ ႁႂ်ႈၶဝ်ပွႆႇဝၢင်းၶႂၢင်ႉပၼ်ႁဝ်း လႅပ်ႈတေပဵၼ်သတ်းပဵၼ်မူတ်ႉပဵၼ်မႅင်းသင် ၵူႈၸိူဝ်ႉၵူႈမဵဝ်းၶႃႈၼေႃႈ တီႈဢၼ်မီးဢသၢၵ်ႈၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼႆ ဢၼ်ပဵၼ်ၸဝ်ႈၵမ်ၼၢႆးဝဵၼ်း တီႈဢၼ်ဢမ်ႇမီးဢသၢၵ်ႈၶႃႈ မိူၼ်ၸိူင်ႉဝႃႈ ၸၢတ်ႈပူၼ်ႉမႃး ႁဝ်းယၢမ်ႈၵႂႃႇႁဵတ်းႁႅင်းမူ ႁဵတ်းႁႅင်းသတ်း ႁဵတ်းႁႅင်းသင် ၵူႈၸိူဝ်ႉၵူႈမဵဝ်းၼၼ်ႉၶႃႈၼေႃႈ။ ဢၼ်တီႈဢၼ်ဢမ်ႇမီးဢသၢၵ်ႈတင်းမူတ်းတင်းသဵင်ႈ ဢၼ်ၸၢတ်ႈပူၼ်ႉမႃး လၢႆလၢႆၸၢတ်ႈပူၼ်ႉမႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းႁွင်ႉဝႃႈပဵၼ်ၸဝ်ႈၵမ်ၼၢႆးဝဵၼ်းမိူၼ်ၵၼ်ၼႆၶႃႈ။ လွၵ်းလၢႆးတႃႇတေႁဝ်းတေႁဵတ်းတၢင်းလူႇ ႁဵတ်းတၢင်းဢၼ်ၼၼ်ႉပၼ်ၶဝ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းတေလႆႈၵၼ်ႇတေႃးၶဝ်ၸိူင်ႉႁိုဝ်ၶႃႈလႃႇ ႁဝ်းတေယွၼ်းႁႂ်ႈၶဝ်ဢႁူဝ်သိၵမ်ႇပၼ်ႁဝ်းၸိူင်ႉႁိုဝ်ၶႃႈလႃႇၼႆၼၼ်ႉ မၢႆထိုင်ဝႃႈ ၵူၼ်းတီႈဢၼ်မိူၼ်ၸိူင်ႉဝႃႈ ပေႃးဝႃႈမၼ်းမီးဢသၢၵ်ႈႁူဝ် မိူၼ်ၸိူင်ႉမိူဝ်ႈလဵဝ်ၼႆႉ မိူၼ်ၸိူင်ႉဝႃႈ ၶဝ်ယူႇမိူင်းလႂ်မိူင်းၵေႃႈ ႁဝ်းတေၵႂႃႇၵၼ်ႇတေႃးၶဝ်ၸိူင်ႉႁိုဝ်ၶႃႈလႃႇၼႆ ဢၼ်ၼၼ်ႉလူဝ်ႇလႆႈၵႂႃႇၸိူင်ႉၼၼ်ၵေႃႈလႆႈၶႃႈ။ မၢႆထိုင်ဝႃႈ ႁဝ်းႁဵတ်းတၢင်းလူႇၶႃႈ ႁဝ်းႁဵတ်းတၢင်းလူႇၵေႃႈ ႁဝ်းယွၼ်းသူးတွင်းတိူင်ႇပၢင်ႇထိုင်ၶဝ်ၶႃႈ ႁႂ်ႈၶဝ်လႆႈႁပ်ႉဢဝ်ၵုသူဝ်ႇ တီႈႁဝ်းႁဵတ်းတၢင်းလီ ၵုသူဝ်ႇၵူႈဝၼ်းၼၼ်ႉၵူၺ်းၵေႃႈပေႃးယဝ်ႉၶႃႈ။ ၵုသူဝ်ႇႁဵတ်းၸိူင်ႉႁိုဝ်ၶႃႈၼႆ ဝူၼ်ႉလီ ၶိတ်းလီ ဝူၼ်ႉလီ လၢတ်ႈလီ ယဝ်ႉၵေႃႈ မိူၼ်ၸိူင်ႉဝႃႈ ငၢႆႈငၢႆႈၶႃႈၼေႃႈ ငၢႆႈငၢႆႈၶႃႈ။ ပေႃးဝႃႈဢမ်ႇလႆႈၵႂႃႇလွင်းသွမ်း ဢမ်ႇလႆႈၵႂႃႇလူႇၽြႃးတၢင်း ယၢင်ႇတီႈၼႂ်းဝတ်ႉၼႂ်းဝႃးၵေႃႈ ပေႃးတေၼွၼ်း ႁႂ်ႈသူတ်ႇမုၼ်းဝႆႈၽြႃးၶႃႈၼေႃႈ။ ႁႂ်ႈဝႆႈၽြႃး မိူဝ်ႈတေၼွၼ်းၼႆႉၵေႃႈ ႁႂ်ႈၽႄႇမဵတ်ႉတႃႇပၼ်ၶဝ်။ ဢၼ်ၼႆႉၵေႃႈ ပဵၼ်ၵၢၼ်ႁဵတ်းတၢင်းလူႇမဵဝ်းၼိုင်ႈမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ ပဵၼ်ၵၢၼ်ႁဵတ်းတၢင်းလူႇမဵဝ်းၼိုင်ႈမိူၼ်ၵၼ်ၶႃႈၼေႃႈ။ ၶိုၼ်းပွၵ်ႈၵႂႃႇၶိုၼ်း တီႈဢၼ်ၸဝ်ႈၵမ်ၼၢႆးဝဵၼ်း ဢၼ်တီႈမီးတူဝ်ၸႂ်ယူႇထႅင်ႈၵမ်းၶႃႈၼေႃႈ။ ၵၢၼ်တီႈဝႃႈ ပိူၼ်ႈလၢတ်ႈယၢင်ႇဢိတ်းၵေႃႈ ၸႂ်လမ် ယၢင်ႇဢိတ်းၵေႃႈ လႃႇပိူၼ်ႈ ဢၼ်မဵဝ်းၼႆႉၵေႃႈ ဢမ်ႇလႆႈၶႃႈၼေႃႈ။ ဢၼ်ၼႆႉၵေႃႈ တေယဵၼ်းပဵၼ်ဝႃႈ ႁဝ်းၵႂႃႇထႅင်ႈႁႅင်းၵူၼ်းၸဝ်ႈၵမ်ၼၢႆးဝဵၼ်းၶိုၼ်ႈမႃးထႅင်ႈၶႃႈၼေႃႈ။ ၵွပ်ႈၼၼ်ၶႃႈ ဝူၼ်ႉလီ ပိူၼ်ႈဝႃႈသင်ၵေႃႈယဝ်ႉၶႃႈ ယႃႇပေၵႂႃႇၸႂ်လမ်ႁင်းပိူၼ်ႈငၢႆႈငၢႆႈ။ ဝူၼ်ႉတူၺ်းထိုင်လွင်ႈတႄႉတႄႉမၼ်းၶႃႈၼေႃႈ။ ဝူၼ်ႉတူၺ်းထိုင်လွင်ႈတႄႉတႄႉမၼ်းဝႃႈ ႁဝ်းတၢၼ်ႇလီၸႂ်လမ်ႁင်းၶဝ်ႁႃႉ ဢမ်ႇတၢၼ်ႇလီၸႂ်လမ်ႁင်းၶဝ်ႁႃႉဢေႈၼႆ။ ဢၼ်ၼႆႉၵူၺ်းၵေႃႈမိူၼ်ၵၼ်ၶႃႈ ယႃႇပေၵႂႃႇၸႂ်လမ်ႁင်းပိူၼ်ႈငၢႆႈငၢႆႈ ယႃႇပေၵႂႃႇလႃႇပိူၼ်ႈငၢႆႈငၢႆႈၶႃႈၼေႃႈ။ ဢၼ်ၼႆႉၵေႃႈ ယဵၼ်းပဵၼ်ၸဝ်ႈၵမ်ၼၢႆးဝဵၼ်းၵၼ်လႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းဢမ်ႇၵႂႃႇၸႂ်လမ်ႁင်းပိူၼ်ႈငၢႆႈငၢႆႈ ႁဝ်းဢမ်ႇၵႂႃႇလႃႇပိူၼ်ႈငၢႆႈငၢႆႈ ႁဝ်းပွႆႇဝၢင်းၶႂၢင်ႉပၼ်ပိူၼ်ႈတႃႇသေႇ ဢၼ်ၼႆႉၶႃႈၼေႃႈ မၼ်းတေဢမ်ႇမီးဝဵၼ်းမီးၵမ်တေႃႇၵၼ်ၼႆၶႃႈၼေႃႈ။ ႁဵတ်းသင်ၵေႃႈ တေၶိုၼ်ႈယႂ်ႇမႂ်ႇသုင်လႆႈ။ ဢၼ်ၼႆႉပဵၼ်ၶေႃႈတီႈႁဝ်း ဝႅၼ်ႇၶၢမ်ႈၵႂႃႇၵေႃႈမီးၶႃႈၼေႃႈ ဢၼ်ၶေႃႈၼႆႉၶႃႈၼေႃႈ။ ႁဝ်းဝႅၼ်ႇၶၢမ်ႈၶေႃႈၼႆႉၵေႃႈ မၢႆထိုင်သင်ၼႆ ႁဝ်းဝူၼ်ႉထိုင်ၼၼ်ႉၶႃႈၼႃႇ။ ဢဝ် ယူႇယူႇလႄႈ ၸႂ်လမ်ႁဝ်းပိူၼ်ႈလႃႇပိူၼ်ႈငၢႆႈငၢႆႈ ယင်းၵေႃႈ ၽႂ်မႃးယင်းပၼ်ဢႃႈၵေႃႈ လႃႇသႂ်ႇ လႃႇသႂ်ႇႁႂ်ႈၵေႃႈ တူဝ်ၸဝ်ႈၵဝ်ႇၶုၼ်ႇမွင်ၼႆႉ ၵႃႈၼႆႉၵေႃႈ ပဵၼ်ႁဵတ်းႁႂ်ႈတူဝ်ၸဝ်ႈၵဝ်ႇ တူၵ်းၶႃႈလႆႈၶႃႈႁႃႉ ဢေႈၼႆ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ၵွပ်ႈဝႃႈ တူဝ်ၸဝ်ႈၵဝ်ႇၼၼ်ႉ ပွႆႇဝၢင်းၶႂၢင်းႁႅင်းပၼ်လႆႈငၢႆႈငၢႆႈၼႆ မၼ်းႁဵတ်းႁႂ်ႈတူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇၼၼ်ႉ ၶုၼ်ႇမွင်လႄႈ ၽဝၵၢၼ်ၸႂ်ႉ ၸီးဝိတ်းၶွင်တူဝ်ၸဝ်ႈၵဝ်ႇၼၼ်ႉၵေႃႈ လွၵ်းလၢႆးၵၢၼ်ယူႇၵၢၼ်ၵိၼ် တူဝ်ၸဝ်ႈၵဝ်ႇၵေႃႈ ၶုၼ်ႇမွင်ၵႂႃႇၸွမ်းၸႂ်ၶွင်တူဝ်ၸဝ်ႈၵဝ်ႇလႆႈ ၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်ၶႃႈ ၼွင်ႉၼွင်ႉၶဝ် ႁႂ်ႈလႆႈပွႆႇဝၢင်းၶႂၢင်းပၼ်ပိူၼ်ႈ ယႃႇပေၸႂ်လမ်ႁင်းပိူၼ်ႈငၢႆႈငၢႆႈ ယႃႇပေလႃႇပိူၼ်ႈငၢႆႈငၢႆႈၶႃႈၼေႃႈ။ ဢၼ်ၼႆႉပဵၼ်ၶေႃႈတီႈဢၼ်ႁဝ်းဝူၼ်ႉဢမ်ႇထိုင်ၼႆ မၢင်ၵေႃႉၵေႃႈႁူႉၶႃႈၼေႃႈ မၢင်ၵေႃႉတေဢမ်ႇႁူႉၼၼ်ႉၶႃႈၼႃႇ။ လႄႈ လႄႈ ၶူးဢဝ်မႃးၼႄပၼ်ၼွင်ႉၼွင်ႉၶဝ် ႁႂ်ႈလႆႈထွမ်ႇၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ လွၵ်းလၢႆးၵၢၼ်ႁဵတ်းတၢင်းလူႇ မီးသင်လၢႆလၢႆၶႃႈလႃႇ ဢေႈၼႆ ဢၼ်တီႈႁဝ်းၵႂႃႇၶေႃဢႁူဝ်သိၵမ်ႇ တီႈဢၼ်တီႈႁဝ်းၵႂႃႇယွၼ်းၶႂၢင်ႉပၼ် တီႈသွင်ၶေႃႈဢၼ်ႁဝ်းလၢတ်ႈမႃးတၢင်းၼႃႈၼၼ်ႉၼႆႉ ငၢႆႈငၢႆႈၶႃႈ။ ႁဵတ်းတၢင်းလူႇ ယဝ်ႉၵေႃႈ ယွၼ်းသူးတွင်းပၼ်ၶဝ် ၽႄႇမဵတ်ႉတႃႇပၼ်ၶဝ်ၼေႃႈ။ ယဝ်ႉၵေႃႈ ၶေႃႈထီႉသၢမ်ၼႆႉၶႃႈ ငၢႆႈငၢႆႈၶႃႈ။ ၵၢၼ်တီႈႁဝ်းဝႆႈၽြႃးၵူႈၶမ်ႈၶႃႈၼေႃႈ ဝႆႈၽြႃးၵူႈၶမ်ႈၵူႈၼႂ်ၼၼ်ႉၼႃႇၶႃႈၼေႃႈ။ ၵၢင်ၶမ်ႈတၼ်းၵေႃႈ ဝႆႈၵၢင်ၼႂ်ၶႃႈ။ ဝႆႈၽြႃးယဝ်ႉၵေႃႈ ႁႂ်ႈၽႄႇမဵတ်ႉတႃႇပၼ်ၶဝ်ၼႆၶႃႈၼေႃႈ ၽႄႇမဵတ်ႉတႃႇပၼ်ၶဝ် ႁဵတ်းတၢင်းလူႇပၼ်ၶဝ် ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈၶႃႈ ထႅမ်ပၼ်ထႅင်ႈၶေႃႈၼိုင်ႈၶႃႈၼေႃႈ။ ၵၢၼ်တီႈႁဝ်းၵႂႃႇႁၼ်ဝီႇတီႇဢူဝ်ႇၼႂ်းယူႇထုပ်ႉ ဝႃႈၼႂ်းၾဵတ်ႉပုၵ်ႉ လွင်ႈလီလီ ၸိူင်ႉၼႆၶႃႈ ႁဝ်းၵူတ်းတဵၵ်းသျႄးတဵၵ်းၽႄ ဢၼ်ၼႆႉၵေႃႈ ပဵၼ်ၵုသူဝ်ႇမဵဝ်းၼိုင်ႈၶႃႈၼေႃႈ။ ပဵၼ်ၵၢၼ်ႁဵတ်းၵုသူဝ်ႇ ပဵၼ်ၵၢၼ်ၽႄႇမဵတ်ႉတႃႇ ပဵၼ်ၵၢၼ်ႁဵတ်းလွင်ႈလီလီ ႁဵတ်းႁႂ်ႈႁဝ်းပူၼ်ႉဝၢပ်ႇပူၼ်ႉၵၢမ်ႇလႆႈမဵဝ်းၼိုင်ႈမိူၼ်ၵၼ်ၶႃႈ။ ပေႃးပဵၼ်လႆႈၶႃႈ ႁႂ်ႈၼွင်ႉၼွင်ႉၶဝ်ႁဵတ်းပဵၼ်ဝီႇတီႇဢူဝ်ႇ မိူၼ်ၸိူင်ႉၶူးသွၼ်ၼႆႉၵေႃႈ ၶႅၼ်းလီၶႃႈၼေႃႈ။ ႁဝ်းပိုၼ်ၽႄလွင်ႈတၢင်းလီၼႆႉၵေႃႈ ပဵၼ်ၵၢၼ်ႁဵတ်းၵုသူဝ်ႇ ယဝ်ႉၵေႃႈ ႁဵတ်းႁႂ်ႈႁဝ်းလုတ်ႇပူၼ်ႉဝၢပ်ႇပူၼ်ႉၵၢမ်ႇလႆႈမဵဝ်းၼိုင်ႈမိူၼ်ၵၼ်ၶႃႈၼေႃႈ။ ၼွင်ႉၼွင်ႉၶဝ်တီႈၼႆႈ ၶဝ်ႈမႃးႁၼ်ႁႂ်ႈလႄႈ ၸွႆႈၵၼ်တဵၵ်းသျႄးတဵၵ်းၽႄၼေႃႈ။ မၼ်းမိူၼ်ဝႃႈ ႁဝ်းၸွႆႈၵၼ်ပိုၼ်ၽႄ လွင်ႈပၢႆးၵၢၼ်ႁဵတ်းလွင်ႈတၢင်းလီမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၸွႆႈႁဝ်းလုတ်ႇပူၼ်ႉတၢင်းတုၵ်ႉၶၶၢၼ်ၸႂ်လႆႈၶႃႈ ၼွင်ႉၼွင်ႉၶဝ်ၶႃႈ။ ပေႃးပဵၼ်လႆႈ ႁႂ်ႈႁဵတ်းပပ်ႉလိၵ်ႈႁေလႄႈ ၸႅၵ်ႇၶႃႈ။ ပပ်ႉဢၼ်ပဵၼ်ၵႂၢမ်းဝႆႈၽြႃးႁေလႄႈ ၸႅၵ်ႇပိူၼ်ႈ ဢၼ်ၼႆႉၵေႃႈ လီမဵဝ်းၼိုင်ႈၶႃႈ။ ဢၼ်ၼႆႉၵေႃႈ လုတ်ႇပူၼ်ႉၸၢၵ်ႇ ဝၢပ်ႇၵၢမ်ႇ တီႈဢၼ်ႁဝ်းယၢမ်ႈႁဵတ်းမႃးၸိူဝ်းၼၼ်ႉလႆႈၼႆၶႃႈၼေႃႈ။ ၼွင်ႉၼွင်ႉၶဝ်ၶႃႈ ပေႃးဢမ်ႇပဵၼ် ႁဝ်းၵႂႃႇႁဵတ်းပပ်ႉလိၵ်ႈပပ်ႉတြႃးၸႅၵ်ႇပိူၼ်ႈၵေႃႈ ဢမ်ႇပဵၼ်လႆႈ၊ ႁဝ်းႁဵတ်းဝီႇတီႇဢူဝ်ႇၸႅၵ်ႇပိူၼ်ႈၵေႃႈ ဢမ်ႇပဵၼ်လႆႈ။ ဢၼ်ၼႆႉ တဵၵ်းသျႄးတဵၵ်းၽႄၵေႃႈ မိူၼ်ၵၼ်ယဝ်ႉၶႃႈ။ တဵၵ်းသျႄးတဵၵ်းၽႄၵေႃႈ မိူၼ်ႁဝ်းဢဝ်မိုဝ်းႁဝ်းႁဵတ်းမိူၼ်ၵၼ်ၼႃႇၼွင်ႉၼႃႇ။ ၵွပ်ႈၼၼ်ၶႃႈ ၼွင်ႉၼွင်ႉၶဝ် တီႈဢၼ်ၶဝ်ႈမႃးတူၺ်းၼႆႉၵေႃႈ မၼ်းတေမီးထႅင်ႈလၢႆလၢႆမဵဝ်းၶႃႈ တီႈဢၼ်ႁဝ်းတေႁဵတ်းႁႂ်ႈ ဢၼ်တေႁဵတ်းႁႂ်ႈလုတ်ႇပူၼ်ႉၸၢၵ်ႇဝဵၼ်းၵၢမ်ႇ လွင်ႈယၢပ်ႇၽိုတ်ႇတင်းမူတ်းၼႆႉ မၼ်းမီးလၢႆမဵဝ်း။ ၶူးတေဢဝ်မႃးလူင်းပၼ် ၼိုင်ႈဝၼ်းလႂ်ၼိုင်ႈဢၼ်ၼိုင်ႈဢၼ်ၶႃႈ။ ပေႃးပဵၼ်လႆႈၼေႃႈ တေဢဝ်မႃးလူင်းပၼ် ၼိုင်ႈဝၼ်းလႂ်ၼိုင်ႈၶလိပ်ႉဝီႇတီႇဢူဝ်ႇၼႃႇၼွင်ႉၼႃႇ။ တေမႃးမွၵ်ႇၼႄလွၵ်းလၢႆးမၼ်း ပုၼ်ႈတႃႇၸွႆႈလိူဝ်ၼွင်ႉၼွင်ႉၶဝ် ႁႂ်ႈၵၢၼ်ယူႇၵၢၼ်ၵိၼ်ၼွင်ႉၼွင်ႉၶဝ်လီၶိုၼ်ႈၼၼ်ႉၼႃႇၶႃႈၼေႃႈ။ ဢေႃႈၶႃႈ ၼွင်ႉၼွင်ႉၶဝ်တင်းမူတ်းတင်းသဵင်ႈၶႃႈ။ ပေႃးဝႃႈႁဝ်းတင်ႈၸႂ်တင်ႈၶေႃး ၶႂ်ႈလုတ်ႇပူၼ်ႉ လွင်ႈတၢင်းယၢပ်ႇၽိုတ်ႇတင်းမူတ်းၼႆႉၼႆႉ မၼ်းတိုၼ်းလုတ်ႇပူၼ်ႉၼႃႇၼွင်ႉၼႃႇ၊ မၼ်းတိုၼ်းလုတ်ႇပူၼ်ႉၶႃႈ။ ၼွင်ႉၼွင်ႉၶဝ် တီႈဢၼ်ထွမ်ႇမႃး တေႃႇပေႃးသုတ်းထိုင်မိူဝ်ႈလဵဝ်ၼႆႉၶႃႈ ၼွင်ႉၶဝ်ၵေႃႈလႆႈၵုသူဝ်ႇၶႃႈၼေႃႈ၊ ၼွင်ႉၶဝ်လႆႈပၢႆးဝူၼ်ႉဢေႃႈၶႃႈ။ ၵမ်းၼႆႉၶႃႈ ယွၼ်းသူးတွင်းပၼ် ႁႂ်ႈၼွင်ႉၶဝ်လုတ်ႇပူၼ်ႉၸၢၵ်ႇတၢင်းတုၵ်ႉၶ တင်းမူတ်းတင်းသဵင်ႈၼႃႇၼွင်ႉၼႃႇ။ ႁႂ်ႈပေႃႈမႄႈပီႈၼွင်ႉၶွင်ၼွင်ႉၼွင်ႉၶဝ်ၵေႃႈ မိူၼ်ၵၼ်ၶႃႈ၊ ႁႂ်ႈယူႇလီၵိၼ်ဝၢၼ် ႁႂ်ႈမီးၽီလီၽီငၢမ်း ၸွႆႈၵႅတ်ႇၶႄႁႄႉၵင်ႈပၼ်ၵူႈၵေႃႉၶႃႈၼေႃႈ။ ယႃႇလိုမ်းၸွႆႈၵၼ်တဵၵ်းသျႄးတဵၵ်းၽႄ ႁႂ်ႈလႆႈၵုသူဝ်ႇၵၼ်ၵူႈၵေႃႉ ၽဵင်ႇပဵင်းၵၼ်ၼႃႇၼွင်ႉၼႃႇ။ မႂ်ႇသုင်ပီႈၼွင်ႉတႆးၵူႈတီႈၶႃႈ။